ၶၢဝ်ႇ သိုၵ်းမၢၼ်ႈၵၢၼ်ႉၸၼ်လူလၢႆ ႁႅမ်တၢႆပႅတ်ႈ ၼၢင်းယိင်း ဢႃႇယု 14 ပီ။ သိုၵ်းမၢၼ်ႈ ၶမယ 571 တႄႉၵၢၼ်ႉၸၼ်လူလၢႆ ၼၢင်းယိင်းၵေႃႉၼိုင်ႈလႄႈ ႁႅမ်တၢႆပႅတ်ႈ တီႈဝဵင်းတႃႈလိူဝ်ႇ ၸႄႈတွၼ်ႈတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ သိုၵ်းမၢၼ်ႈဢၼ်ၵၢၼ်ႉၸၼ်လူလၢႆ ၼၢင်းယိင်းၼၼ်ႉ ပဵၼ်သိုၵ်းမၢဝ်ႇ ဢၼ်တိုၵ်ႉၵဵပ်းမႃး တႃႇသွၼ်ၵၢၼ်သိုၵ်း ၼႂ်းတပ်ႉ ၶမယ 571 လႄႈ လႆႈပွင်မႃးၸွမ်းၵူၼ်းသိုၵ်း ၼႂ်းတပ်ႉ ၶမယ 571 ၶမယ 572 ဢၼ်တိုၵ်ႉလုၵ်ႉၼႃႈသိုၵ်း ပွတ်းသီႇပေႃႉ ၼမ်ႉလၢၼ်ႈသေ ဢွၵ်ႇၶိုၼ်းတီႈတပ်ႉတႃႈလိူဝ်ႇ ဝႃႈၼႆ။ ဝၢႆးၼၼ်ႉ မီးသိုၵ်းမၢဝ်ႇသၢမ်ၵေႃႉ ၵႂႃႇတႄႉၵၢၼ်ႉၸၼ်လူလၢႆ ၼၢင်းယိင်း ဢႃႇယု 14 ပီလႄႈ ၵႂႃႇႁႅမ်တၢႆပႅတ်ႈသေ လႆႈႁူႉဝႃႈ ၼၢင်းယိင်းၼၼ်ႉၵေႃႈ ပဵၼ်လုၵ်ႈသၢဝ်ၵူၼ်းၼႂ်းတပ်ႉသိုၵ်းမၢၼ်ႈၵူၺ်း ဝႃႈၼႆ။ လွင်ႈတၢင်းပိူင်ပဵၼ်မၼ်းတႄႉ လႆႈပဵၼ်ၵႂႃႇ ၽွင်းသၢင်းၵႅၼ်ႇလိူၼ် 5 ၼၼ်ႉလႄႈ တၢင်းၽၢႆႇတူင်ႇဝူင်း ၽူႈမီးၸၼ်ႉသုင်သိုၵ်းမၢၼ်ႈၶဝ် ၵႄႈလိတ်ႈပၼ်ႁႃၵၼ်သေ ပိၵ်ႉၶၢဝ်ႇ ဢမ်ႇပၼ်ႁူဝ်ႈဢွၵ်ႇတၢင်းၼွၵ်ႈ တႃႇထိင်းသိမ်းၵုင်ႇသရေႇသိၵ်ႈၶႃႇတပ်ႉ ဝႃႈၼႆသေတႃႉ ၼႂ်းဝူင်ႈဝၢင်းႁၢင်လိူၼ်ၸုၼ်ႇ ပီ 2025 ၼႆႉ ၸင်ႇမီးၶၢဝ်ႇၼႂ်းတပ်ႉႁူဝ်ႈဢွၵ်ႇမႃး ၼႆယူႇယဝ်ႉ။ တပ်ႉသိုၵ်းမၢၼ်ႈ ၶမယ 571 လႄႈ ၶမယ 572 ငဝ်ႈတပ်ႉပၵ်းတီႈဝဵင်းတႃႈလိူဝ်ႇ ယူႇၽၢႆႇတႂ်ႈၶုမ်းၵမ် ၽႅၼ်ၵၢၼ်ယၢၼ်ႇသိုၵ်း ၸၵၶ 18 တိူင်းသိုၵ်းသၢမ်ၸဵင်ႇ ဝဵင်းၵဵင်းတုင်သေ ၵႂႃႇထႅမ်ႁႅင်းသိုၵ်း ၽွင်းပၢင်တိုၵ်း ပွတ်းၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈၶႃႈ လႆႈဢိင်ဢွၵ်ႇမႃးတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။